မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးလႄႇတူၺ်းမွၵ်ႇမူဝ်ၼိူဝ်လွႆၸွမ်းၵၼ်ၼႆၶႃႈ။ ၼႆႉၵေႃႈပဵၼ်မွၵ်ႇမူဝ်ဢၼ်ယူႇဝႆႉၼိူဝ်လွႆၼႆၶႃႈ။ ဢမ်ႇဝႃႈယူႇၼိူဝ်လွႆၵေႃႈ ပေႃးမီးၼမ်ႉမီးလိၼ်ၼႆ ၽုၵ်ႇမွၵ်ႇမူဝ်လႆႈယူႇၶႃႈ။ ဢၼ်ၼႆႉၵေႃႈပဵၼ်မွၵ်ႇမူဝ်ၵၢင်ၼွင်ၼမ်ႉၼိူဝ်လွႆၼႆဢေႃႈ။ ၼႆႉၵေႃႈပဵၼ်ၸွမ်းတၢင်းၼႆၶႃႈ ႁိမ်းတၢင်းၶႃႈၼေႃႈ။ ဢၼ်ၼႆႉၵေႃႈၽုၵ်ႇမွၵ်ႇမူဝ်လႆႈၼႆၶႃႈ ပေႃးဝႃႈသႂ်ႇဢုမ်ႈၸိူင်ႉၼႆၼႆၶႃႈ။ မွၵ်ႇမူဝ်တီႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇၼႆႉၼႆႉ ပဵၼ်မွၵ်ႇမူဝ်တၢင်းၶိုၼ်ႈၽြႃးလူင်ၼႆဢေႃႈ။ တီႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇၼႆႉၼႆႉ ပဵၼ်တီႈဢၼ်ၽြႃးပဵၼ်ၸဝ်ႈၶႃႈ ႁေႃးတြႃးႁူဝ်တီးၼႆဢေႃႈ။ ဢၼ်ပဵၼ်ၵုင်ႇလေႃႉၼႆၶႃႈ။ ၵႂၢမ်းထႆးတႄႉႁွင်ႉထမ်ႇမၸၵ်ႉၼႆၶႃႈ။ ၼႆႉၵေႃႈယူႇဝႆႉၼိူဝ်လွႆမိူၼ်ၵၼ်ၼႆၶႃႈ။